ဢေႃႈၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ် တင်းသဵင်ႈၼႆႉၶႃႈ။ ယဝ်ႉၵေႃႈ တင်းပီႈၼွင်ႉတႆး တင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်း ယူႇထုပ်ႉ ၼႂ်းယူႇထုပ်ႉ ဝီႇတီႇဢူဝ်ႇ ၶွင်ၶႃႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမီးလၢႆးၼႆႉၶႃႈၼေႃႈ ၶၢႆႉၾၢႆႇၼႆႉၶႃႈၼေႃႈ ၶၢႆႉၾၢႆႇ ဢမ်ႇဝႃႈ ၶႅပ်းႁၢင်ႈ ဢမ်ႇဝႃႈ ဝီႇတီႇဢူဝ်ႇ ဢမ်ႇဝႃႈၼႆႉၶႃႈၼေႃႈ။ ဢေႃႈၶႃႈ ဢဝ်ၼႂ်းၶိူင်ႈ သႂ်ႇၼႂ်းမႅမ်ၵၢတ်ႉၼႆႉၶႃႈၼေႃႈ မႅမ်မူဝ်ရီႇၵၢတ်ႉၼႆႉၶႃႈၼေႃႈ ဢမ်ႇၼၼ်ၵေႃႈ ဢဝ်ၼႂ်းမႅမ်မူဝ်ရီႇၵၢတ်ႉ သႂ်ႇၼႂ်းၶိူင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ၵမ်ႈၽွင်ႈ မၢင်ၵေႃႉ ယင်းဢမ်ႇပႆႇမေႃႁဵတ်းႁင်းၵူၺ်းၼႆႉၶႃႈၼေႃႈ တင်းတိုၵ်ႉလႆႈၵႂႃႇၸူးပိူၼ်ႈယူႇၼႆႉၶႃႈၼေႃႈ ဢမ်ႇမေႃၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇၵူၼ်းဢၼ်ဢမ်ႇပႆႇမေႃၼႆႉၶႃႈၼေႃႈ ၼင်ႇႁိုဝ်ပေႃးတေမေႃၼႆႉၶႃႈၼေႃႈ ၵေႃႈတူၺ်းၸွမ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်မေႃယဝ်ႉၼႆႉၶႃႈၼေႃႈ ၵေႃႈဢမ်ႇပဵၼ်သင်ၼႆႉၶႃႈၼေႃႈ ၶၢမ်ႈၵႂႃႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄၼႆႉၶႃႈၼေႃႈ တွၼ်ႈတႃႇၸိူဝ်းဢၼ်ဢမ်ႇပႆႇမေႃၼၼ်ႉၼႆႉၶႃႈၼေႃႈ ၼင်ႇႁိုဝ်တေမီးၽွၼ်းလီၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄၵွၼ်ႇၼႆႉၶႃႈၼေႃႈ တီႈၼႆႈၼႆႉၼႆႉၶႃႈၼေႃႈ ၼႂ်းၾူၼ်းၼႆႉၼႆႉၶႃႈၼေႃႈ ဢမ်ႇပႆႇမီးၶႅပ်းႁၢင်ႈ ဢမ်ႇၼၼ် ဝီႇတီႇဢူဝ်ႇ ဢမ်ႇၼၼ် ၾၢႆႇဢီႈသင် ဢမ်ႇပႆႇမီးသေဢိတ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေဢဝ် မိူၼ်ၸိူင်ႉၼင်ႇ ႁဝ်းၶႃႈၵေႃႈ သိုဝ်ႉမႂ်ႇမႃးၼၼ်ႉၼႆႉၶႃႈၼေႃႈ ၶႃႈတေဢဝ် မႅမ်မူဝ်ရီႇၵၢတ်ႉ ဢၼ်ၼႆႉၼႆႉၶႃႈၼေႃႈ သႂ်ႇၶဝ်ႈၵႂႃႇၼႂ်းၶိူင်ႈၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေမီးၵၢၼ်ၶၢႆႉၸိူင်ႉႁိုဝ် ဢဝ်ထုတ်ႇၵွပ်ႉပီႇၵႂႃႇဝႆႉၸိူင်ႉႁိုဝ်ၼႆႉၶႃႈၼေႃႈ ႁဝ်းၶႃႈၵေႃႈ တေၵႂႃႇတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈ တေမီးၽွၼ်းလီၸိူဝ်း တွၼ်ႈတႃႇၸိူဝ်းဢၼ်ဢမ်ႇပႆႇမေႃၼႆႉၶႃႈၼေႃႈ မိူၼ်ၸိူင်ႉၼင်ႇၶႃႈလၢတ်ႈၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ မၢင်ၵေႃႉၼႆႉ မၼ်းၵေႃႈတေမိူၼ်ၸိူင်ႉၼင်ႇႁဝ်းၵူႈၵေႃႉၼႆႉၶႃႈၼေႃႈ ၵူၼ်းဢၼ်ၵျၢင်ႉၵႂႃႇၶႃႈႁဝ်းၼႆႉၵေႃႈ မီးတင်းၼမ်ၼႆႉၶႃႈၼေႃႈ ၵေႃႈယုမ်ႇယမ်ယူႇဝႃႈ တေမီးတင်းၼမ်ၼႆႉၶႃႈၼေႃႈ။ ၸိူဝ်းဢၼ်ဢမ်ႇပႆႇမေႃၼႆႉၵေႃႈ တေမီးၼမ်လိူဝ်သေဢၼ်မေႃၼႆႉၶႃႈၼေႃႈ။ ၵမ်ႈၽွင်ႈ မိူၼ်ၸိူင်ႉၼင်ႇ ဢမ်ႇယၢမ်ႈႁဵတ်း ဢမ်ႇယၢမ်ႈၼၼ်ႉသေပွၵ်ႈၼႆႉၶႃႈၼေႃႈ ၵေႃႈ မၢင်ၵေႃႉၵေႃႈ ၸူးဢဝ်ပိူၼ်ႈႁဵတ်းဝႃႈၵူၺ်းၼႆႉၶႃႈ ႁဵတ်းပၼ်ဝႃႈၵူၺ်းၼႆႉၶႃႈၼေႃႈ။ ၵႂႃႇသိုဝ်ႉၾူၼ်းၼႆႉၵေႃႈ ၸူးဢဝ်တီႈၸဝ်ႈသႅင်ၸဝ်ႈၾူၼ်းမၼ်း သႂ်ႇပၼ်ၵူၺ်းၼႆႉၶႃႈၼေႃႈ ဢမ်ႇယၢမ်ႈႁဵတ်းႁင်းၵူၺ်းတူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၶၢႆႉၾၢႆႇ ၶႂ်ႈၶၢႆႉဝီႇတီႇဢူဝ်ႇ ၶၢႆႉၶႅပ်းႁၢင်ႈ ဢမ်ႇၼၼ် ဢီႈသင်ၵေႃႈယဝ်ႉၼႆႉၶႃႈၼေႃႈ ၵေႃႈ မိူၼ်မိူၼ်ၵၼ် ၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းသမ်ႉလႆႈသႂ်ႇ မႅမ်မူဝ်ရီႇၵၢတ်ႉၼႆႉၶႃႈၼေႃႈ 32 ၵိၵ်ႉ ၶဝ်ႈၵႂႃႇ 32 ၵိၵ်ႉၼႆႉၶႃႈၼေႃႈ ၶဝ်ႈၵႂႃႇတီႈၼႂ်းၶိူင်ႈၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ ဢၼ်ၼႆႉတေမီးၶႅပ်းႁၢင်ႈယူႇသၢမ်ဢၼ်ၼႆႉၶႃႈၼေႃႈ တီႈၶႃႈႁဝ်းပေႃႉမိူဝ်ႈၵႆႈၼႆႉၼႆႉၶႃႈၼေႃႈ တေမီးမႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ မီးသၢမ်ဢၼ်ၵူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၶၢႆႉၼႆႉၶႃႈၼေႃႈ ၾၢႆႇဢီႈသင်သေဢမ်ႇဝႃႈၼႆႉၶႃႈၼေႃႈ ပီႈၼွင်ႉၶဝ်တေလႆႈမႃးတီႈ ၾၢႆႇမႅၼ်ႇၼေႇၸႃႇၼႆႉၶႃႈၼေႃႈ။ တေမီး ၶႃႈတေၶဝ်ႈၵႂႃႇတူၺ်းပၼ်တီႈၼိုင်ႈၼႆႉၶႃႈၼေႃႈ။ တီႈ ႁဵတ်းသင်လႄႈ မၼ်းမူဝ်းမူဝ်းၼႆႉၶႃႈၼေႃႈ မၼ်းဢမ်ႇပေႃးၸိုၼ်ႈၼႆႉၶႃႈၼေႃႈ။ တေမီး တၢင်းၼႆႉ မၼ်းၺႃးသႅင်ၾႆးၼႆႉၶႃႈၼေႃႈ ႁဵတ်းၼႆၼႆႉၶႃႈၼေႃႈ။ ဢၼ်ၼႆႉ တေႁၼ်လီၼႆႉၶႃႈၼေႃႈ။ တေမီးၾူဝ်ႇတိူဝ်ႇဢၼ်ၼႆႉၼႆႉၶႃႈၼေႃႈ တီႈလိူင်လိူင်ၼႆႉၶႃႈၼေႃႈ။ ပေႃးပဵၼ်လိၵ်ႈထႆး တေမီးဝႃႈ ၾၢႆႇသုၼ်ႇတူဝ်ၼႆႉၶႃႈၼေႃႈ။ တူၺ်းဢဝ်ၶႅပ်းႁၢင်ႈၵူၺ်းၵေႃႈလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢၢၼ်ႇလိၵ်ႈထႆးလႆႈၼႆႉၶႃႈၼေႃႈ ဢမ်ႇဢၢၼ်ႇဢင်းၵိတ်ႉလႆႈၵေႃႈယဝ်ႉၼႆႉၶႃႈၼေႃႈ ဢမ်ႇမီးလွင်ႈယၢပ်ႇသင်ၼႆႉၶႃႈၼေႃႈ။ ပေႃးဝႃႈပဵၼ်လိၵ်ႈဢင်းၵိတ်ႉၼႆ တီႈၼႆႈၼႆႉ တေပဵၼ် ၾၢႆႇမႅၼ်ႇၼေႇၸႃႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈပဵၼ်လိၵ်ႈထႆးၼႆႉၵေႃႈ တေပဵၼ်ၾၢႆႇသုၼ်ႇတူဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ပေႃးဝႃႈတဵၵ်းၶဝ်ႈၵႂႃႇတီႈၼႆႈယဝ်ႉၼႆႉၶႃႈၼေႃႈ မၼ်းတေမီးၸိူင်ႉၼႆၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ ၼႂ်းၼႃႈတဵမ်တဵမ်မၼ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ที่จัดเก็บภายในเครื่อง ၼႆႉၶႃႈၼေႃႈ။ တေဝႃႈပဵၼ် device ၼႆႉၶႃႈၼေႃႈ။ ပေႃးဝႃႈပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ DEVICE ၼႆႉၶႃႈၼေႃႈ device ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်ၶႅပ်းႁၢင်ႈၾူၼ်းၼၼ်ႉၶႃႈၼေႃႈ ပဵၼ်ၾူၼ်းႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် SD ၵၢတ်ႉၼႆႉၶႃႈၼေႃႈ။ SD ၵၢတ်ႉ ၵေႃႈ ႁဝ်းၶႃႈ ၶဝ်ႈၵႂႃႇတူၺ်းၼႂ်းၶိူင်ႈလႆႈၼႆႉၶႃႈၼေႃႈ။ မိူဝ်ႈၵႆႈၼၼ်ႉ ၶႃႈဢဝ် မႅမ်ႇမူဝ်ရီႇၵၢတ်ႉ ဢၼ်ၼႆႉ SD ၵၢတ်ႉၼႆႉ ၶဝ်ႈသႂ်ႇမႃးသေ မီးယူႇၶႅပ်းႁၢင်ႈသၢမ်ၶႅပ်းႁၢင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတူၺ်းတီႈၼႆႈလႆႈၼႆႉၶႃႈၼေႃႈ။ ပေႃးဝႃႈၵဵဝ်ႇၵပ်းၶႅပ်းႁၢင်ႈၼႆႉ ႁဝ်းၶႃႈမႃးတူၺ်းတီႈဝႃႈ DCIM ၼႆႉၶႃႈၼေႃႈ။ DCIM ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈဝႃႈ ၵႅမ်ႇမရႃႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႅပ်းႁၢင်ႈၼႆႉ တေမီးယူႇၼႂ်းမႅမ်ႇမူဝ်ရီႇၵၢတ်ႉၼႆႉၶႃႈၼေႃႈ သၢမ်ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ထွႆလင်ၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈၵႂႃႇတူၺ်းတီႈၼႂ်းတူဝ်ၶိူင်ႈၼႆႉၶႃႈၼေႃႈ။ ဢၼ်ၼႆႉပဵၼ်တီႈၵဵပ်းၼႂ်းတူဝ်ၶိူင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်တီႈၵဵပ်းၼႂ်းမႅမ်ႇမူဝ်ရီႇၵၢတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၼႂ်းတူဝ်ၶိူင်ႈၼႆႉၶႃႈၼေႃႈ။ မႃးတူၺ်းတီႈၸိူဝ်းၼႆႉၼႆႉၶႃႈၼေႃႈ တၢဝ်းလူတ်ႇၼႆႉၶႃႈၼေႃႈ။ ဢမ်ႇပႆႇယၢမ်ႈၸၼ်လူတ်ႇတီႈသင်မႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇပႆႇမီးၼႆႉၶႃႈၼေႃႈ။ ယဝ်ႉၵေႃႈ DCMI ၼႆႉၶႃႈၼေႃႈ ၵႅမ်ႇမရႃႇၼႆႉၶႃႈၼေႃႈ။ ဢမ်ႇပႆႇမီးၶႅပ်းႁၢင်ႈသေဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈတေၶၢႆႉၼႆႉၶႃႈၼေႃႈ တေၶၢႆႉၼႆႉၶႃႈၼေႃႈ ၾၢႆႇဢၼ်မီးယူႇတီႈၼႂ်းမႅမ်ႇမူဝ်ရီႇၵၢတ်ႉႁဝ်းၶႃႈၼၼ်ႉ ၶဝ်ႈမႃးၼႂ်းၶိူင်ႈ ႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၵေႃႈတေဢဝ်မႅမ်ႇၵၢတ်ႉၼႆႉ ၵႂႃႇသႂ်ႇဝႆႉၼႂ်းၶိူင်ႈတၢင်ႇဢၼ်ၼႆႉ ၶိူင်ႈမၼ်းလႅဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈလႆႈ ၾူၼ်းၶိုၼ်း ၶႅပ်းႁၢင်ႈၶိုၼ်းၼႆၶႃႈၼေႃႈ ၵေႃႈလႆႈဢဝ်ထွတ်ႇ မႅမ်ႇမူဝ်ႇရီႇၵၢတ်ႉ မႃးသႂ်ႇၶိူင်ႈမႂ်ႇၼၼ်ႉၼႆၶႃႈၼေႃႈ။ ၶႂ်ႈဢဝ်ၶိူင်ႈမၼ်း ၶႂ်ႈဢဝ် ၶႅပ်းႁၢင်ႈ ဢမ်ႇၼၼ် ဝီႇတီႇဢူဝ်ႇ ၶဝ်ႈမႃးၼႂ်းၶိူင်ႈၼႆၼၼ်ႉ တေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈၶဝ်ႈမႃးတီႈၵဝ်ႇၼႆၶႃႈၼေႃႈ။ တီႈၼၼ်ႉ ဢၼ်ၼႆႉတေသွၼ်ႈဝႆႉၼႆၶႃႈၼေႃႈ။ တေမီး ၾၢႆႇမႅၼ်ႇၼေႇၸႃႇ ဢၼ်ၼႆႉၼႆၶႃႈၼေႃႈ။ တေပဵၼ်ၾၢႆႇသုၼ်ႇတူဝ်ၼႆၶႃႈၼေႃႈ။ ဢေႃႈၶႃႈ ၶႅပ်းႁၢင်ႈၼႆၶႃႈ ၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ၶႃႈၵေႃႈႁူႉဝႃႈ ၾၢႆႇၶႅပ်းႁၢင်ႈသၢမ်ဢၼ်ၼၼ်ႉ မၼ်းယူႇၼႂ်း မႅမ်ႇမူဝ်ႇရီႇၵၢတ်ႉၼႆၶႃႈၼေႃႈ SD ၵၢတ်ႉၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ DCIM ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ၶႅမ်ႇမရႃႇ ၼႆၶႃႈၼေႃႈ။ ၶႅပ်းႁၢင်ႈတီႈၶႃႈႁဝ်းမီးဝႆႉယူႇသၢမ်ဢၼ်ၼၼ်ႉၼႆၶႃႈၼေႃႈ ယူႇတီႈၼႂ်း SD ၵၢတ်ႉ တေဢဝ်ၶဝ်ႈၵႂႃႇၼႂ်းၶိူင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးလိူၵ်ႈတီႈ တဵၵ်းဝႆႉႁိုင်ႁိုင်ဢိတ်းၶႃႈၼေႃႈ။ တဵၵ်းၸေႈဝႆႉၶႃႈၼေႃႈ။ ယဝ်ႉၵေႃႈတေမီးၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ တဵၵ်းၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ တဵၵ်းၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းတၢင်းၼိူဝ်ၼႆႉၵေႃႈလႆႈ တင်းမူတ်းၼႆၶႃႈၼေႃႈ။ တဵၵ်းတၢင်းၼိူဝ်ၼႆႉ ႁဝ်းၶႃႈ ပေႃးဝႃႈမီးၶႅပ်းႁၢင်ႈၼမ်ၼႃႇဢလႃးၼႆ ႁဝ်းၶႃႈၵေႃႈတေလိူၵ်ႈၵမ်းဢၼ်ၵမ်းဢၼ်ၼႆႉ မၼ်းတေသုမ်းၶၢဝ်းယၢမ်းၼမ်ၵႂႃႇၼႆၶႃႈၼေႃႈ။ ႁဝ်းၶႃႈတေၸႂ်ႉၶၢဝ်းယၢမ်းၼမ်ၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈတင်းမူတ်းၼႆၶႃႈၼေႃႈ။ လိူၵ်ႈတၢင်းၼိူဝ်ၼႆႉၼႆၶႃႈၼေႃႈ။ ပေႃးမီးပၢၵ်ႇၵေႃႈ မၼ်းၵေႃႈတေလိူၵ်ႈတင်းပၢၵ်ႇၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈၶိူင်ႈမၢႆထုၵ်ႇၼႆၶႃႈၼေႃႈ။ ဢၼ်မၢၼ်ႇမႅၼ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈမႃးတီႈသၢမ်မဵတ်ႉတၢင်းၼိူဝ်ၼႆႉၼႆၶႃႈၼေႃႈ။ တေမီးဝႃႈ ဢၼ်တၢင်းၼိူဝ်ၼႆႉ တေပဵၼ်ၽႃႇသႃႇထႆးၼႆႉ တေမီးဝႃႈ ယၢႆႉၼႆၶႃႈၼေႃႈ။ ယၢႆႉၼႆႉ တေမီးၶၢႆႉၵႂႃႇၼႆၶႃႈၼေႃႈ။ ၶၢႆႉတီႈမၼ်းၼႆၶႃႈၼေႃႈ။ ပေႃးဝႃႈယၢႆႉၼႆၼၼ်ႉၶႃႈၼေႃႈ မိူၼ်ၸိူင်ႉၼင်ႇ တူဝ်ယၢင်ႇမၼ်းၼႆၶႃႈၼေႃႈ။ ပေႃးဝႃႈၶၢႆႉၼႆၼၼ်ႉၶႃႈၼေႃႈ မိူၼ်ၸိူင်ႉႁဝ်းၶႃႈဝၢင်းဝႆႉတီႈၼႆႈၼႆၶႃႈၼေႃႈ။ ဢၼ်ၼႆႉဝၢင်းဝႆႉယူႇတီႈၼႆႈၼႆၶႃႈ။ ပေႃးဝႃႈၶၢႆႉၼႆၼၼ်ႉၶႃႈၼႃႇ ၶဝ်ႈၸႂ်ဝႃႈ ပေႃးဝႃႈႁဝ်းၶႃႈယုၵ်ႉသေၶၢႆႉမႃးၼႆၶႃႈၼေႃႈ မႃးဝၢင်းတီႈၼႆႈၼႆၶႃႈၼေႃႈ ၵေႃႈမၼ်းတေၵႂႃႇမီးယူႇတီႈမႂ်ႇၵူၺ်းၼႆၶႃႈၼေႃႈ။ တီႈဢၼ်ၵဝ်ႇတီႈၼႆႈၼႆႉ တေဢမ်ႇမီးယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႂ်း မႅမ်ႇမူဝ်ႇရီႇၵၢတ်ႉ တီႈဢၼ်ၶႃႈႁဝ်းဢဝ်သေ ၶၢႆႉၵႂႃႇတီႈၼႂ်းၶိူင်ႈၼႆၼၼ်ႉၼႆၶႃႈၼေႃႈ။ မၼ်းတေထုၵ်ႇယုၵ်ႉသေ ၶၢႆႉၵႂႃႇယူႇတီႈၼႂ်းၶိူင်ႈၼႆၶႃႈၼေႃႈ။ တီႈဢၼ်ၵဝ်ႇၼႂ်း SD ၵၢတ်ႉၼၼ်ႉ တေဢမ်ႇမီးၶိုၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇၶႂ်ႈၶၢႆႉၼႆၶႃႈၼေႃႈ ၶႂ်ႈထုတ်ႇဢဝ်ၵႂႃႇၵူၺ်းၼႆ ၸိူင်ႉၼၼ်ၼၼ်ႉ ၵေႃႈတေတဵၵ်းဝႃႈပဵၼ် ၶတ်ႉလွၵ်ႉ ၼႆၶႃႈၼေႃႈ။ ပေႃးဝႃႈပဵၼ် ၶတ်ႉလွၵ်ႉ ၼႆၼႆႉ တေပဵၼ် ၵွပ်ႉပီႇ ၼၼ်ႉၶႃႈၼေႃႈ။ ဢၼ်ထႅဝ်ထီႉသွင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶတ်ႉလွၵ်ႉ ၼႆၼၼ်ႉ တေၵွပ်ႉပီႇ ၼႆၶႃႈၼေႃႈ ထုတ်ႇဢဝ်ၵႂႃႇၼႆၶႃႈ။ ပေႃးဝႃႈထုတ်ႇဢဝ်ၵႂႃႇ ၵႂၢမ်းဝႃႈတီႈဝႃႈထုတ်ႇ ဢၼ်ဝႃႈၼၼ်ႉၶႃႈၼေႃႈ မၼ်းတေပဵၼ်ဝႃႈ ဢၼ်ၵဝ်ႇတီႈၵဝ်ႇၵေႃႈ တေမီးဝႆႉယူႇၼႆၶႃႈၼေႃႈ။ ယဝ်ႉၵေႃႈ တီႈမႂ်ႇၵေႃႈ တေမီးဢၼ်မႂ်ႇထႅင်ႈၼႆၶႃႈၼေႃႈ။ မၼ်းတေမီးယူႇသွင်ဢၼ်ၼႆၶႃႈၼေႃႈ။ တေမီးတင်းသွင်တီႈၼႆၶႃႈၼေႃႈ။ ဢၼ်ၼၼ်ႉတေပဵၼ်ဝႃႈ ၶတ်ႉလွၵ်ႉ ၼႆၶႃႈၼေႃႈ ၵွပ်ႉပီႇ ၼႆၶႃႈၼေႃႈ။ ပေႃးဝႃႈပဵၼ်ၽႃႇသႃႇဢင်းၵိတ်ႉ ပေႃးဝႃႈယၢႆႉၼႆ တၢင်းၼိူဝ်ၼႆႉ ၼႆႉတေပဵၼ် ၶတ်ႉ ၼႆၶႃႈၼေႃႈ CUT ၶတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသွင် တေပဵၼ် ၵွပ်ႉပီႇ ၼႆၶႃႈၼေႃႈ။ ဢၼ်ၼႆႉ ယူႇတီႈပီႈၼွင်ႉၶဝ် တႆးၵေႃႉၶဝ် ၵျိူၵ်ႈဝႃႈ တေၶႂ်ႈဢဝ်ၶၢႆႉၵႂႃႇႁႃႉ ဢမ်ႇၼၼ်ၵေႃႈ တေထုတ်ႇၵႂႃႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ တေၶႂ်ႈၵႂႃႇၵူႈဢဝ် ထုတ်ႇဢဝ်ၽဵင်းၵႂၢမ်း ဢမ်ႇၼၼ်ၵေႃႈ ၶႅပ်းႁၢင်ႈ တီႈၶိူင်ႈၼႆႉၵေႃႈ ယင်းၶႂ်ႈႁႂ်ႈမၼ်းမီးယူႇ ၼႆၶႃႈၼေႃႈ။ ယဝ်ႉၵေႃႈ တေဢဝ်ၵႂႃႇသႂ်ႇထႅင်ႈၶိူင်ႈၼိုင်ႈ ၼႆၼၼ်ႉၵေႃႈ တေလိူၵ်ႈ ၵွပ်ႉပီႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈ ၶႃႈၵေႃႈတေလိူၵ်ႈသၢမ်ဢၼ် ထုၵ်ႇတင်းမူတ်း ၼႆၶႃႈၼေႃႈ။ ယဝ်ႉၵေႃႈ တေဢဝ်ထႅဝ်ထီႉသွင် ၼႆၶႃႈ ၶတ်ႉလွၵ်ႉ ၼႆၶႃႈ ၵွပ်ႉပီႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ၶႃႈႁဝ်းတဵၵ်း ၵွပ်ႉပီႇ ဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ တေဢဝ်ၵႂႃႇသႂ်ႇၼႂ်းၶိူင်ႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈဝၢင်းမၼ်း ၼႆၶႃႈၼေႃႈ တီႈဝႆႉမၼ်း ၼႆၶႃႈၼေႃႈ။ မိူဝ်ႈၵႆႈ ၶႃႈႁဝ်းၶဝ်ႈၵႂႃႇဢဝ်ၼႂ်း မႅမ်ႇမူဝ်ႇရီႇၵၢတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တေၵႂႃႇဝႆႉၼႂ်းၶိူင်ႈၼႃႇ။ ႁဝ်းၶႃႈမႃးလိူၵ်ႈတီႈၶိူင်ႈၼႆႉၼႆႉ တီႈဝႆႉ ၼႆၶႃႈၼေႃႈ။ တေၵႂႃႇဝႆႉၼႂ်းလႂ်ၼႆ ၶႃႈတေမႃးဝႆႉတီႈၼႂ်း ၾူဝ်ႇတႃႇ တၢဝ်းလူတ်ႇ ၼႆၶႃႈၼေႃႈ။ တေသႂ်ႇဝႆႉၼႂ်းၼႆႉ ၼႆၶႃႈၼေႃႈ။ တဵၵ်းတီႈတၢဝ်းလူတ်ႇၼႆႉ လိူၵ်ႈၾူဝ်ႇတႃႇမၼ်းဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ တေတဵၵ်းဝႃႈ ဢူဝ်ႇၶေႇ ၼႆ တၢင်းၼိူဝ်ၼႆႉၶႃႈၼေႃႈ။ လႅပ်ႈလွႆး ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇထႆး တေဝႃႈ လႅပ်ႈလွႆး ၼႆၶႃႈ။ ပေႃးဝႃႈပဵၼ်ၽႃႇသႃႇဢင်းၵိတ်ႉ တေဝႃႈ ဢူဝ်ႇၶေႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ထုတ်ႇဢဝ်ၶႅပ်းႁၢင်ႈ သၢမ်ၶႅပ်းႁၢင်ႈၼၼ်ႉ မႃးယဝ်ႉ ၼႆၶႃႈၼေႃႈ။ မႃးမီးယူႇၼႂ်းၼႆႉ ၼႆၶႃႈၼေႃႈ။ ၵမ်းလဵဝ်ၵူၺ်း ၼႆၶႃႈၼေႃႈ။ ဢမ်ႇၸႂ်ႉၶၢဝ်းယၢမ်းၼမ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းလႆႈထုတ်ႇဢဝ်မႃး ၵွပ်ႉပီႇမႃးၵူၺ်း ၼႆလႄႈ ၼႆၶႃႈၼေႃႈ။ တီႈၼႂ်း ဢၼ်ၼႆႉၵေႃႈ တေမီးယူႇသၢမ်ဢၼ် တီႈၵဝ်ႇမၼ်းၵေႃႈ ယင်းမီး ၼႆၶႃႈၼေႃႈ။ တီႈမႂ်ႇၵေႃႈ ယင်းမီး ၼႆၶႃႈၼေႃႈ။ ဢၼ်ၼႆႉ ၶဝ်ႈၵႂႃႇတူၺ်းတီႈၵဝ်ႇၵွၼ်ႇ ၼႆၶႃႈၼေႃႈ။ DCIM ၼႆၶႃႈၼေႃႈ။ ယဝ်ႉၵေႃႈ ၶႅမ်ႇမရႃႇ ၼႆၶႃႈၼေႃႈ။ မီးယူႇၶႅပ်းႁၢင်ႈသၢမ်ဢၼ် ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတူၺ်းတီႈၼႂ်းတူဝ်ၶိူင်ႈၾူၼ်းႁဝ်းၶႃႈၼၼ်ႉ ၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႂ်းၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ တၢဝ်းလူတ်ႇ ၼႆၶႃႈၼေႃႈ။ တီႈၶႃႈမႃးဝႆႉ ၼႆၶႃႈၼေႃႈ။ ၶႅပ်းႁၢင်ႈၵေႃႈ တေမႃးမီးယူႇသၢမ်ဢၼ် ၼႆၶႃႈၼေႃႈ။ ဢၼ်ၼႆႉ ပဵၼ်ဢၼ်ၶၢႆႉယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် တေဢမ်ႇထုတ်ႇဢဝ် ၼႆၶႃႈၼေႃႈ။ ၶႂ်ႈၶၢႆႉၵႂႃႇၵမ်းသိုဝ်ႈၼႆၵေႃႈ လႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေၶၢႆႉ ၼႆၶႃႈၼေႃႈ။ ၶဝ်တေၸၢမ်းၶၢႆႉ တီႈၼႂ်း မႅမ်ႇမူဝ်ႇရီႇၵၢတ်ႉၼႆႉၼႆၶႃႈၼေႃႈ။ တီႈဢၼ်မီးၶႅပ်းႁၢင်ႈယူႇသၢမ်ဢၼ်ၼႆႉ တေၶၢႆႉၵႂႃႇၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးလိူၵ်ႈသၢမ်ဢၼ်ၼႆၶႃႈၼေႃႈ။ တဵၵ်းၸေႈဝႆႉၼႆၶႃႈၼေႃႈ။ လိူၵ်ႈမိူၼ်ၵဝ်ႇၼႆၶႃႈၼေႃႈ။ တဵၵ်းတၢင်းၼိူဝ်ၼႆၶႃႈ။ လိူၵ်ႈတင်းမူတ်းၼႆၶႃႈၼေႃႈ။ ယဝ်ႉၵေႃႈမႃးတီႈသၢမ်မဵတ်ႉၼႆႉၼႆၶႃႈၼေႃႈ။ ယဝ်ႉၵေႃႈတေဝႃႈ လိူၵ်ႈဢၼ်တၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ တေဝႃႈယၢႆႉၼႆၶႃႈၼေႃႈ။ ၶၢႆႉၼႆၶႃႈၼေႃႈ။ တေပဵၼ်ၶၢတ်ႈၼႆၶႃႈ။ ဢၼ်ၼႆႉၶႃႈၵေႃႈတဵၵ်းၶၢႆႉဝႆႉယဝ်ႉၼႆ ၶၢႆႉၵႂႃႇဝႆႉတီႈလႂ်ၶႃႈလႃႇၼႆၼၼ်ႉ မႃးလိူၵ်ႈပၼ်တီႈတႃႇတေႁဝ်းၶႃႈတေဝႆႉၼၼ်ႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႂ်းၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈတေၶၢႆႉမႃးဝႆႉတီႈလႂ်ၼႆၼၼ်ႉ ၶႃႈတေမႃးၶၢႆႉဝႆႉတီႈၼႂ်း မိဝ်းသိၵ်ႉၼႆႉၵေႃႈလႆႈၼႆၶႃႈၼေႃႈ။ တဵၵ်းဝႆႉၼႂ်းၾၢႆႇဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈမႃးတဵၵ်းတီႈလႅပ်ႈလွႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးယူႇတီႈၼႂ်းၼႆႉသၢမ်ဢၼ် ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပေႃးဝႃႈၶၢႆႉၼႆၼၼ်ႉ ဢၼ်တီႈၵဝ်ႇၼႆႉ တေဢမ်ႇမီးယဝ်ႉၶႃႈၼႃႇ။ ၶဝ်ႈၵႂႃႇတူၺ်းတီႈၼႂ်း SD ၵၢတ်ႉတီႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈ CIM ၼႆၶႃႈၼေႃႈ။ ယဝ်ႉၵေႃႈ ၶႅမ်ႇမရႃႇၼႆၶႃႈၼေႃႈ။ တီႈၼႆႈၼႆႉ ဢမ်ႇမီးယဝ်ႉၼႆၶႃႈၼေႃႈ။ ထုၵ်ႇယုၵ်ႉသေ ယၢႆႉၶၢႆႉၵႂႃႇတီႈမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶဝ်ႈၵႂႃႇတူၺ်းတီႈၼႂ်းၶိူင်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတီႈ မိဝ်းသိၵ်ႉ တီႈႁဝ်းၶႃႈလိူၵ်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶႅပ်းႁၢင်ႈသၢမ်ဢၼ်ၼႆႉၵေႃႈ တေမႃးမီးယူႇတီႈၼႂ်းၶိူင်ႈၼႆႉၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇမီးသင်ယၢပ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်း ၽိုၵ်းႁဵတ်းၼႆ မၼ်းတိုၼ်းတေပဵၼ်ၼႆၶႃႈၼေႃႈ။ မီးတူဝ်လိၵ်ႈယူႇသွင်ထႅဝ်ၵူၺ်းၼႆၶႃႈၼေႃႈ။ မီး ၵွပ်ႉပီႇ ႁႄ ၵႂႃႇဝၢင်းၼႆၶႃႈၼေႃႈ။ မီးဝႃႈ ၶတ်ႉလွၵ်ႉ ယဝ်ႉၵေႃႈ ၵႂႃႇဝၢင်း ၼၼ်ႉၵေႃႈ လႅပ်ႈလွႆးၼႆၵေႃႈ တဵၵ်းတီႈလႅပ်ႈလွႆးပၼ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ မီးတီႈဝႃႈ ယၢႆႉၼႆသေ ၵႂႃႇႁႃတီႈဝၢင်းမၼ်းပၼ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၶွင်ၾူၼ်း သႅမ်ႇသုင်းၼႆၶႃႈၼေႃႈ။ သႅမ်ႇသုင်းၼႆၶႃႈၼေႃႈ။ ပေႃးမိူင်းမၢၼ်ႈႁွင်ႉၶႃႈၼေႃႈ။ ဢၼ်ၼႆႉၵေႃႈ ငၢႆႈငၢႆႈၼႆၶႃႈၼေႃႈ။ ၵူၺ်းၵႃႈ ၵၢၼ်တီႈဢၼ်ထုတ်ႇဢဝ် ၵူႈဢဝ်ၶေႃႈမုၼ်း ၶႅပ်းႁၢင်ႈ ဢမ်ႇၼၼ် ၽဵင်းၵႂၢမ်း ဢမ်ႇၼၼ်ၵေႃႈ လွင်ႈသူင်ႇသိမ်းပိူၼ်ႈၼႃႇ။